บิดามารดาอยู่ที่ ไว้ขึ้นน่ะ หลวงพ่อหายนะ လုၵ်ႈယိင်းမႃးႁႃတီႈၼႆႈၼေႃႈ တီႈတၢင်းၶဝ်ႈၵျွင်းၼႆႈၼေႃႈ။ ตามที่ประกาศอยู่นี้ มีโคมลอยคือปล่อยเนาะ แก่นละ งานปอยเตียน วัดเวียงหลวง ก็ขอเจริญพรกู้จุกู้คนเด้อ ၵွႆးၶိုၼ်းၼႃႇ လူၺ်ႈပေႃးႁၢႆ တိုၵ်ႉထူဝ်းႁႃမႄႈမၼ်းၼေႃႈ တၵႃႇ ဢူဝ်ႈ မႆႈသၢႆၸွမ်းၼေႃႈ မႄႈပိူၼ်ႈႁႃၼေႃႈ ၵမ်းၼႆႉ မီးတီႈၽၵ်းတူတၢင်းၶဝ်ႈၵျွင်း ၵွႆးၶိုၼ်းၼႃႇ လူၺ်ႈပေႃးႁၢႆ ယၢဝ်းၵေႃႈ ယၢဝ်းၵၼ်ယဝ်ႉ ထူပ်းၵၼ်ယဝ်ႉ တင်းမႄႈတင်းလုၵ်ႈ။